တြႃးၸဝ်ႈ ရႃႇၸဝၢင်ႇ ၸဝ်ႈဢုပၵုတ်ႈ တေၶိုၼ်းသိုပ်ႇၽတ်းႁေႃးထွမ်ႇငိၼ်း တွၼ်ႈၵၼ်ၶၢၼ်းသွင် တီႈၶႃႈဢေႃႈ။ ၼႆလႄႈ ၵမ်းၼႆႉ တုတိယၵၼ်ႇတ တုတိယၵၼ်ႇတမ်ႇ ထမ်ႇမမ်ႇတြႃးမျၢတ်ႈ တတေသိုပ်ႇလၢတ်ႈႁေႃးဢွၵ်ႇ ၼႄမွၵ်ႇၼွင်ႉပီႈ ၼႂ်းတီႈပၢင်လူႇ ၸုမ်းမူႇပႂ်ႉထွမ်ႇမၢတ်ႈယၢမ်းၶႃႈ တၵ်းၶႂ်ႈပၢႆႈၼႄ ရႃႇၸဝၢင်ႇသိူၵ်ႈပိုၼ်း ၸဝ်ႈဢုပၵုတ်ႈႁဝ်းၼႆႉ တွၼ်ႈငဝ်ႈမၼ်းၼၼ်ႉ ၽၢႆႇမၢၼ်ႈသမ်ႉပဵၼ်ၼိုင်ႈမဵဝ်း ၽၢႆႇထႆးသမ်ႉပဵၼ်ၼိုင်ႈမဵဝ်း လမ်းႁဵဝ်းသွင်ၵေႃႈ တတေၶၵ်ႉထေႃးတမ်းပၢႆး ၶိင်းၼၢႆးထွမ်ႇၼႃႈလႄႈ ပွင်ႇၸႅင်ႈၶႃႈၼေႃႈ။ ပုၼ်ႈတႃႇမူႇႁွႆးတွႆးၼႆႉ တတေပၢင်ႇဢဝ်တၢင်းထႆး ႁဵတ်းပဵၼ်ၵႂၢမ်းတႆးသဵင်ဝၢၼ် ၶၢၼ်ပၼ်လွႆးလွႆး ၼႂ်းပွႆးပဵၼ်ပၢင် ၼႃႈမၢင်ယိင်းၸၢႆး လၢႆးထမ်းၶေႃႈၸင်ႇၽႄ ထွမ်ႇႁႂ်ႈပွင်ႇပွင်ႇ။ ၽၢႆႇမၢၼ်ႈၼၼ်ႉ ၸဝ်ႈဢုပၵုတ်ႈႁဝ်းၼႆႉ မႄႈမၼ်းၸဝ်ႈၵိူတ်ႇတီႈၼႂ်းတွင်ႉပႃ ၶမ်းၼႆႉၼႃႇ ၶဝ်ပဵၼ်လုၵ်ႈၵဵပ်းၶုၼ်ၸဝ်ႈရႃႇၸႃႇ ဢုပ်ႉပိူင်ႇပိူၼ်ႈၸၢၼ်းႁွင်ႇ သဝ်းၼင်ႇႁေႃထီးၼႆႉၼေႃႈ။ ၵူၺ်းၵႃႈ ၽၢႆႇထႆးသမ်ႉ ၶမ်းၸဝ်ႈၶဝ်ပဵၼ်လုၵ်ႈၸၢႆးမၢႆသၢမ် ၶိင်းပုင်ႇၼႃး ၶုပတႃႇလႄႈ ၼၢႆးပုင်ႇၼႃးၼိယႃႇ တီႈၼႂ်းမိူင်းမထုရႃႇၼႆႉယူႇ ၶိင်းပူႇၼၢႆးၵူႈၵေႃႉ ထွမ်ႇၶဝ်ၼႃႈဝွင်ႇလႅင်းၸႅင်ႈၼႂ်းၸႂ် ၼႆလႄႈ မိူဝ်ႈၼၼ်ႉ ပေႃးဝႃႈၶမ်းၸဝ်ႈသႃႇၼၵႃႇဝႃႇသီႇၼႃႇ ႁွတ်ႈၽႅဝ်ႁိမ်းၸၢႆး မၼ်းၵေႃႈယိုၼ်ႈတၢႆလူႇႁၼ် ယိုၼ်ႈပၼ်လွင်ႈတၢၼ်း တမ်းတီႈမုၼ်သိၼ်ယႃႇႁၢၼ်းၼေႃႇ မွၼ်းသႂ်ႇၽိူၵ်ႇၸိုၼ်းၼၼ်ႉၼေႃႈ။ ၸဝ်ႈႁဝ်းသႃႇၼၵႃႇဝႃႇသီႇၼႃႇသေၵေႃႈ ႁေႃးထမ်းပၼ်ၼႄ ၸၵ်းၽႄမွၼ်းတြႃးမၼ်းၸၢႆးသေၵေႃႈ ယိၼ်းၵျႃႉသွင်ႁူ သေႃးတူႇသၢင်ႇလၢင်ႇ ၽွင်းမိူဝ်ႈတွၼ်ႈၶုၼ်ၶမ်းၸၢင်ႉ ၸဝ်ႈငဝ်ႈသႂ် မိူဝ်ႈၶၢဝ်းၼႂ်ထမ်ႇမတေႇသၼႃႇ။ ပေႃးဝႃႈၼေႃႇလွင်းၸဝ်ႈဢုပၵုတ်ႈ လႆႈၸႅင်ႈႁၼ်ထမ်းယဝ်ႉယႃႇ ယၢၼ်သင်ႇၶႃႇၵၢၼ်းမဝ်ႇ ၶိုၼ်းတဝ်ႈတၢင်းပဵၼ် မိၼ်သၢၼ်ဢႃႇၵႃႇသ ဝၢႆႇပွင်မိူဝ်းၵႂႃႇ ႁဵင်းတီႈထၢင်ႇသဝ်းၼၼ်ႉယဝ်ႉ။ ဝၢႆးၼၼ်ႉ ၸၢႆးဢွၼ်ႇဢုပၵုတ်ႈၵေႃႈ မွၵ်ႇၶေႃႈမႃႇရပိတႃႇ ဝႃႈဢၼ်ၶႂ်ႈထၢမ်ၼႂ်းသႃႇသၼႃႇမုၼ်မျၢတ်ႈ မွၵ်ႇလၢတ်ႈတုၵ်းတဝ်ႈ ယၢမ်းၽဝ်ႇၼႂ်းမၢင် ဢၢင်ႈမိူဝ်းၵႂႃႇ တီႈၼႂ်းသႃႇသၼႃႇ ဝဵင်းၼုင်ႈၵၢၼ်းလိူင်။ ၵမ်းၼၼ်ႉ ၶိင်းပုင်ႇၼႃး ၶုပတႃႇၵေႃႈ ၸင်ႇဢၼ်ဝူၼ်ႉၸေႃႉဝႃႈ ဢေႃႈ ဢေႃႈ ပေႃးဝႃႈလုၵ်ႈၸၢႆးၵေႃႉပၢႆၵဝ်ၼႆႉ မိူဝ်းႁဵတ်းရႁၢၼ်းသႃႇမၼေႇပိူင်ၼႆ ဝဵၼ်းမႆႉၵၢၼ်းၶမ်း ၼင်ႇထုင်းပိူင်ၼေႃႇမျၢတ်ႈၶဝ်ၼၼ်ႉ ၶေႃႈၵႂၢမ်းမၼ်ႈၵႅၼ်ႇ ဢၼ်ၵဝ်ပၼ်ဝႆႉတီႈယၢၼ်သႃႇၼၵႃႇဝႃႇသီႇၼႃႇၼၼ်ႉၵေႃႈ တတေႁၢႆၵၼ် ႁၢမ်ႁၼ်တၢင်းၽိတ်းသေဢိတ်းၵေႃႈ မူတ်းဢိူင်ႇ ဢဝ်လုၵ်ႈၸၢႆးၼုင်ႈၵၢၼ်းလိူင် တၵ်းၶႅမ်ႉသၢင်ႈတေႃႇ။ ၵမ်းၼၼ်ႉ သွင်ၶႃၽူဝ်မေးၵေႃႈ ၸင်ႇဢွၼ်ဢဝ်ၸၢႆးဢုပၵုတ်ႈ မဝ်ႇလုတ်ႈၼႂ်းသႃႇသၼႃႇ ဢွၼ်ႁွတ်ႈမိူဝ်းၵႂႃႇတႄႉ ၼင်ႇဝႃႈ ၽၢႆႇၼႃႈဝဵင်းႁေႃၵၢၼ်းၽႃႈမႆၶမ်း ၸူမ်းၸိၵ်းၸႂ်လမ်တႄႇယဝ်ႉ။ ဢွင်ႈတီႈမိူင်းပႃႇတလိပုတ်ႉ ပေႃးဝႃႈလုၵ်ႈၸၢႆးၼုင်ႈသၢင်ႇယဝ်ႉ ၶိုၼ်းသုတ်းယၢၼ်ဢွၵ်ႇၼႂ်းၶွင်မိူင်း ၸိုင်ၶိုၼ်းမႃးတီႈပိုင်ႈႁိူၼ်းယႂ်ႇ သီႇၵေႃႉပေႃႈမႄႈလုၵ်ႈ ၸွမ်းၽႂ်ယုမ်ႉဢုပ်ႇတၢၼ်းၵုမ်ၵေႃႈ ၼႂ်းတီႈႁိူၼ်းႁေႃ။ ဝၢႆးၼၼ်ႉ ၶမ်းၸဝ်ႈဢုပၵုတ်ႈသေၵေႃႈ ယူႇၸွမ်းသိၼ်ၵိၼ်ၸွမ်းထမ်း ၸိုမ်းယမ်းၵၢၼ်လီ သွၼ်သီႇထမ်းတြႃး လၢႆမိူဝ်ႈလၢႆၼႂ် ၵျူဝ်းၸႃးၸိုၼ်ႈၶၢင်ႈထေႃႇ ၽိုၵ်းၵျၢင်ႉတၢင်းၽၢႆႇၵၢၼ်မျၢတ်ႈၵူၺ်းယဝ်ႉ။ ၼႆလႄႈ မိူဝ်ႈၼၼ်ႉ ဢမ်ႇပေႃးထၢၼ်ႇႁိုင်သင် ၸဝ်ႈဢုပၵုတ်ႈ ႁူပ်ႉလႆႈဢၽိၺႃႇ ထမ်းတြႃး ၽူင်းဢႃၼမ်လၢႆ ဝၼ်းသၢႆႁေႃးပျေႃး သၽေႃးၸၢင်ႈမီးမေႃ ၵၢမ်ႇဝႅင်းၵေႃႈ ၶမ်းၸဝ်ႈသွၼ်သင်ႇ ပေႃးဝႃႈ ၶမ်းၸဝ်ႈဢုပၵုတ်ႈ ၶိုၼ်ႈပဵၼ်ရႁၢၼ်းတႃႇတူၼ်မျၢတ်ႈ ၶိုၼ်းမႃးသွၼ်လၢတ်ႈၼႄဢၢၼ်ႇ ႁႂ်ႈၸိူဝ်းၸဝ်ႈပီႈၸဝ်ႈၼွင်ႉ ပေႃးလႆႈမီးၺၢၼ်ႇလူင်းလႅၼ်ႇၸဝ်ႈၼႂ်းၽင်ႇ ဢၼ်ဝႃႈဝဵင်းငိမ်းၼၼ်ႉယဝ်ႉ။ မိူဝ်ႈၼၼ်ႉ ၸိုဝ်ႈသဵင်ၶမ်းၸဝ်ႈမႁႃႇဢုပၵုတ်ႈ မဝ်ႇလုတ်ႈသၵ်းၸဵင် ပဵင်းၽဵင်ႇဢွၼ်တၢၼ်ႈ ၵူႈဝၢၼ်ႈၵူႈဢိူင်ႇ ၼမ်လိူင်ႇယေႃးယွင်ႈ ယုၵ်ႉတၢင်ႇၵဝ်ႇ မွၵ်ႇလဝ်ႈၵႂၢမ်းသင်ႇ တြႃးၸဝ်ႈၶမ်းလႅင် ရႁၢၼ်းတႃႇဢၼ်ၵိူတ်ႇၶိုၼ်ႈ ၸွမ်းလူၺ်ႈၸဝ်ႈႁဝ်းသင်ႇသွၼ်ဢွၼ်လီၼၼ်ႉ ပေႃးထၢၼ်ႈမီးၵႂႃႇ 18,000 ပႃး ၸွမ်းတြႃးၸွမ်းသိၼ် မေႃမိၼ်ၼႂ်းလူမ်း ၽႂ်ၵေႃႈႁူမ်ႁူမ်ၸူမ်းၸူမ်း ဢမ်ႇမီးၼႅင်ႈလႆႈမျၢတ်ႈတႄႉယဝ်ႉ။ ၼႆလႄႈ ဝၢႆးၼၼ်ႉ ၸဝ်ႈၸင်ႇၶႂ်ႈယူႇႁင်းၵူၺ်း ၶေႃႈၶေႃႈလၢတ်ႈထေႃႇၼႂ်းလူမ်း ဢုတ်းတွမ်သၢႆတႃ မိူဝ်းၵႅင်ႉထမ်ႇမၼႂ်းၼွင်ၵႄးၽွင်း ဢမ်ႇၶႂ်ႈသဝ်းဢွင်ႇႁူမ်ႈၵိုၵ်း ၽႅင်ၼႂ်းဝိႁႃရႃႇ။ ပေႃးဝႃႈၵႅၼ်ႇၸဝ်ႈမိၼ်ၼိူဝ်ၵွင်းၵၢင် ၽႅဝ်ႁွတ်ႈၼႂ်းၶႂၢင်ပၢင်လၢႆတီႈသိူၵ်ႈ လႅၼ်တိုၵ်းယၢဝ်းၼႃႈၸဝ်ႈ ၸင်ႇဝႃႈၸႃၶူၼ်ႉမွၵ်ႇတၢၼ်ႈၵႃႇထႃႇ ၼႂ်းၵႄႈသၢႆၽွင်း ပၢၵ်ႇဝႃႈ ႁႂ်ႈဢၼ်မီးဝတ်ႉလင်ၵျွင်းၼႆယဝ်ႉ။ မိူဝ်ႈၼၼ်ႉ တီႈၼႂ်းပၢင်လၢႆ လႅၼ်သိူၵ်ႈၽုတ်းမႃး မဵဝ်းတိူၵ်ႈၵျွင်းမၢၼ်ႈ ဝိႁၢၼ်လင်မျၢတ်ႈ ပေႃးလိူမ်ႈယၢတ်ႈယၢတ်ႈၼႆၼႃႇ ၶဝ်ႈပဵၼ်သူၺ်ႇဝႃႈ ၶမ်းႁူမ်ႈငိုၼ်း တႄႉၼင်ႇဝႃႈ ၶၼ်ၵႃႈတွၼ်ႈၼႃႇ ၽုတ်းတိုင်ႇမႃးပၢၼ်။ ပေႃးဝႃႈၸဝ်ႈႁဝ်းၵျွၵ်ႉၶဝ်ႈၼႂ်းၵျွင်းသႅင်လီ ယၢၼ်ၼီမိူင်းၵူၼ်း လမ်ၼမ်ႉမိူဝ်းလူၼ်ႉၵမ်သိၼ် ၵိၼ်ၵိၼ်ၼွၼ်းၼွၼ်း ႁိူၼ်းတမ်းၶွၼ်းမႅင်ႇႁဝ်း ႁၼ်ဝၢႆႇငွၵ်ႈ ဢမ်ႇဢွၵ်ႇတၢင်းၼွၵ်ႈတႄႉယဝ်ႉ။ တီႈၼႂ်းသႃႇသၼႃႇ ၽၢႆႇထႆးဝႃႈတႄႉ ပေႃးဝႃႈထိုင်မႃးဝၼ်းလိူၼ်ႁူင်းမူၼ်း ၶၢဝ်းယၢမ်းၼႃႈမိူင်းၸမ်သႂ် ၵၢင်ၼႂ်ဝႆးဝၢႆးၼေႃႈ ၸဝ်ႈတႃႇတေၽႅဝ်ထိုင်ယိုၼ်းတၢႆ ႁႂ်ႈႁဝ်းႁၼ်ၵႂၢမ်းၵူမ်ႈလူဝၢင်း ၼိုင်ႈပီလႂ်ၼိုင်ႈပွၵ်ႈၼိုင်ႈထႃႈ ဝၼ်းဝိသႃၶႃႇတွၼ်ႈမျၢတ်ႈ ၸဝ်ႈတၵ်းမိၼ်ၽႅတ်ႈလႃႈသူႇ တီႈယူႇႁဝ်းၶႃႈ ဢွင်ႈတီႈၼႃႈပႃႇသဝ်းၶူဝ် သင်ၽႂ်ၵုသူဝ်ႇၼၼ်ႉ လိူင်ႇမၢၵ်ႈတွၼ်ႈတၢင်ႇ တႃႇလႆႈႁၼ်ၺႃးၼႆယဝ်ႉ။ ၵူၺ်းၵႃႈ ႁၢင်ႈဢၼ်ၸဝ်ႈၽၢၼ်ႇသွင်မႃးၼၼ်ႉ မၢင်ပွၵ်ႈသေၵေႃႈ ပဵၼ်ၸဝ်ႈသၢင်ႇဢွၼ်တိၼ်ယွၼ်ႇတမ်းယၢင်ႈ ၽႅဝ်ႁွတ်ႈၵႄႈဝၢင်းႁိူၼ်းႁွင်ႇ သင်ၽႂ်မေႃပွင် တႃႇလႆႈၸုၼ်ႉလူယိုၼ်ႈဝၢင်း ပွင်ဝၢင်းမဵဝ်းၶဝ်ႈၽၵ်းဝၢၼ်။ မၢင်ပွၵ်ႈသေၵေႃႈ ၽၢၼ်ႇသွင်ႁဵတ်းပဵၼ်ၸဝ်ႈထဝ်ႈပိူင်ၼၼ်ႉ ၽွင်းမိူဝ်ႈမူၺ်တၼ်ၵၼ် ဢိူဝ်ႈ ႁၢႆးႁၢႆး ပၼ်ဢိူဝ်ႈ ယိင်းၸၢႆးၶိင်းၼၢႆးဢဝ် ဢႃႇၶိုင်ဢႃႇတၼ်းလွင်ႈ ၵၢၼ်မုၼ်ၵျူဝ်းၵျွင်းၶိင်ႇ ဝၼ်းပၢၼ်လူယိုၼ်ႈၼၼ်ႉယဝ်ႉ။ ၵူၺ်းၵႃႈ သင်ဝႃႈ ၽူႈလႂ်ၽႂ်လိူၵ်ႈ ၼႃႈလိူၵ်ႈတႃ သမ်ႉမႃးႁၼ်မႅၼ်ႈသင်ၶႃႈ ယႃႇႁၼ်ၵၼ်ၶမ်းမွင်မွင် ဢမ်ႇၶႂ်ႈတမ်းထွင်ယူဝ်းတၢၼ်း ႁိုဝ်ဢၼ်ၸတ်းဢၢၼ်းၶဝ်ႈၽၵ်းဝၢၼ် ပႅၵ်ႉသမ်ႉဝႃႈ ထူမ်ႈမၢၼ်ၵေႃႈ တၵ်းလုတ်ႈပႃႇလႃႇ။ မၢင်ပွၵ်ႈသေၵေႃႈ ဝၼ်းမိူဝ်ႈလိူၼ်ႁူၵ်းမူၼ်းၼၼ်ႉ သင်ၶႃႈ လူၼ်ႉၵႂႃႇလိူဝ်ၵႂႃႇ ပႃးၼိုင်ႈထၢင်ႇထၢင်ႇ ယူဝ်းၶေးပဵၼ်သင်ၵၢၼ်းမဝ်ႇ ၶမ်းၸဝ်ႈမႁႃႇဢုပၵုတ်ႈၼႆယူႇ ဢွၼ်ၵၼ်လွင်းလူႇတႃႇယႃႇၵၢတ်ႇသင်ထႃႇ ၽွင်းမိူဝ်ႈမၢၼ်ႇၺႃးၼၼ်ႉၼေႃႈ။ ၵွပ်ႈပိူဝ်ႈဝၼ်းဝိသႃၶႃႇ လိူၼ်ႁူၵ်းမူၼ်းၼၼ်ႉ ပဵၼ်ဝၼ်းပုတ်ႉထၸႃႇၸၢင်ႇ ပဵၼ်ဝၼ်းဢၼ်ၶမ်းသၢင်ႇၵေႃးတမ လူင်းတေတင်ႈၽဝသၼ်ႇထေႇတႄႉၼႃႇၼေႃႈ မေႃၶေႃႈတွင်းၵႂႃႇၸေးၵုမၼ်းၽႂ် ပဵၼ်ဝၼ်းဢၼ်ၵႅၼ်ႇၸဝ်ႈၶိုၼ်ႈပဵၼ်သမ်ႇမႃႇသမ်ႇပုတ်ႉထၶမ်းၽြႃးလႄႈ ပဵၼ်ဝၼ်းဢၼ်ၵႅၼ်ႇၸဝ်ႈၶဝ်ႈသူႇပရိၼိပ်ႉပၢၼ်ႇ ၵူဝ်းၶၼ်လိုမ်းသႅင် ဢွင်ႈတီႈၵၢင်ၼႅင်ႇၸေႃးဝၢႆး ၽူႈလႂ်ၽႂ်သေၵေႃႈ ယုၼ်းတၢႆမၢင်ႇမွင်းၸႂ်ၶႂ်ႈႁွတ်ႈတႄႉယဝ်ႉဢေႃႈ။ ၸင်ႇဝႃႈဝၼ်းၼႆႉယဝ်ႉ ဝၼ်းဢၼ်ၶမ်းၸဝ်ႈမႃႇဢုပၵုတ်ႈႁဝ်း ၶွၼ်ၶဝ်ႈပႆယၢၼ်ပၼ်ႁႂ်ႈ ႁဝ်းမၢၼ်ႇထူမ်ႈၺႃး သင်ၽႂ်ၵုသူဝ်ႇၼမ်လၢႆ တွၼ်းဢႃးၽွင်ႈၶႃႈ မိူဝ်ႈယၢမ်းၼႂ်တၵ်းလႆႈသုၼ်ႇတေႃႇ ဢမ်ႇၸၢင်ႈဝႃႈၼႃႈ။ သမ်ႉဝႃႈၸိူဝ်းႁဝ်းဢမ်ႇၸႂ်ႈၵူၼ်းမီးၵူၼ်းမၢၵ်ႈ ပဵၼ်သေၵူၼ်းတုၵ်ႉၵူၼ်းယၢၵ်ႈၵေႃႈယႃႇ ယူဝ်းၶေးဝၼ်းၼိုင်ႈ ရႁၢၼ်းတႃႇဝူင်းၵႅၼ်ႇၸဝ်ႈ သူတဝ်ႈႁိူၼ်းႁေႃ ႁဝ်းလႆႈပွင်တၢၼ်းယဝ်ႉၼေႃႈ။ ၵူၺ်းၵႃႈသင်ဝႃႈ ႁဝ်းၶႃႈပဵၼ်ၵူၼ်းလိူၵ်ႈၼႃႈလိူၵ်ႈတႃၶႃႈၵႄႈ ပေႃးဝႃႈဢမ်ႇၸႂ်ႈမထေးမီးၸိုဝ်ႈသဵင်ယႂ်ႇ ဢမ်ႇၶႂ်ႈတၢၼ်းၽႂ်ပၢၼ်ၵၢပ်ႈ ၼွပ်ႇဢၢပ်ႈယေႃးလူ ၼၢႆးပူႇၶေးၸၢင်ႈႁၢင်ႈပဝ်ႇ လုတ်ႈၵုမ်းၵေႃႇပၼ်ၸဝ်ႈပႃႇထဵၼ်း။ ၵွပ်ႈၼၼ် ပေႃးဝႃႈၶႂ်ႈသုၼ်ႇထူပ်းမၢၼ်ၸဝ်ႈႁဝ်း ယႃႇပေမိင်ႇမဝ်းတႃတၼ် ယႃႇၵုမ်ႇတူၺ်းဢၼ်ၸိုဝ်ႈသဵင်ၵူပ်းၵျွင်း ယႃႇႁၢၼ်းသႃႇမၼေႇတူၼ်သိၼ်မျႃး ပွင်လူႇႁွမ်ၵဵၼ်ပၼ်ႁႂ်ႈသဵင်ႈသဵင်ႈလဵဝ် ၼႆလႄႈ ဝၼ်းၼၼ်ႉ ပေႃးဝႃႈၶမ်းၸဝ်ႈမႃႇဢုပၵုတ်ႈသဵင်ၶၢၼ် ၼႆလႄႈ ဝၢႆးၼၼ်ႉ ပေႃးဝႃႈၶမ်းၸဝ်ႈမႃႇဢုပၵုတ်ႈသဵင်ၶၢၼ် ပႃးပယၢၼ်မိူင်းၵူၼ်း မိူဝ်းလူၼ်ႉၼႂ်းၼမ်ႉၼွင်ၶဵဝ် ပႃးလဵဝ်ႁင်းၵူၺ်း ၼႂ်းတီႈႁေႃသႅင်ငဝ်း ၽူၺ်ႁူမ်ႈၵတ်းယဵၼ် ၸဝ်ႈပႃႇထဵၼ်း ၵျၢင်ႉၽႃႇဝၼႃႇ။ မိူဝ်ႈၼၼ်ႉ ဢၼ်ပဵၼ်ၶုၼ်လူင်ႁေႃၶမ်း ဢႃႇသေႃးၵ လႆႈထူပ်းသင်ႇၶတူၼ်ၼေႃႇ ဝဵၼ်းႁေႃၵၢၼ်းမဝ်ႇ ဢမ်ႇသဝ်းဝဝ်းလင် တူၼ်သင်ႇၵျၢင်ႉယဵၼ်ငႄႈ တူၼ်သင်ႇၵျၢင်ႉယဵၼ်ငႄႈ တွၼ်ႈၼႃႈ ထူပ်းယၢၼ်ၵၢင်တၢင်းၼၼ်ႉၼေႃႈ။ မၼ်းၸဝ်ႈၸင်ႇဢၼ်ဝူၼ်ႉဝႃႈ ၸဝ်ႈသင်ႇဢွၼ်ပၢၼ်ၼႆႉ ဢိင်တရေႇၼိမ်ဝႆႉတွၼ်ႈၼႃႈ ယၢမ်းၵႂႃႇတဵဝ်းယၢင်ႈ ၽၢင်ႁၢင်ႈသင်တေႃႇ ဝဵၼ်းႁေႃၽႃၵၢၼ်ၶႅမ်ႉထုၵ်ႇလႅပ်ႈ မဝ်ၵႅပ်ႈသင်ထႃႇ တင်းယၢင်ႈတဵဝ်းပႆ တွၼ်ႈၶႅမ်ႉႁဵတ်းၼႆ။ ၵမ်းၼၼ်ႉ မၼ်းၸဝ်ႈၸင်ႇႁႂ်ႈၵူၼ်းၸႂ်ႉၼႂ်းႁေႃ ၶႂ်ႈထေႃႇယွၼ်းပၢင်း ႁႂ်ႈၸဝ်ႈသၢင်ႇဢွၼ်တမ်းဝၢင်းထိုင်ႁေႃ ၵူၼ်းၸႂ်ႉသေၵေႃႈ ၶႂ်ႈထေႃႇႁဵတ်းၸွမ်း ၵႂၢမ်းၼွမ်းယဵပ်ႇတဵဝ်း ပႆၵႂႃႇၽိတ်းတဵဝ်း။ ၽွင်းမိူဝ်ႈၸဝ်ႈသၢင်ႇဢွၼ်ႇ ၽႅဝ်ႁွၼ်ႇမႃးၼႂ်းႁေႃၶမ်း တီႈတူၺ်းလူးၶဝ်ႈပဵၼ် ၵူၼ်းမၢၵ်ႈၵူၼ်းမီးလၢႆလၢႆ ၶပ်ႉသၢႆတဵဝ်းတၢၼ်း ၵၢၼ်ၶမ်းၸဝ်ႈဝဵင်းမႂ်ႇ ယုၵ်ႉတမ်းပႆထိုင်ႁွတ်ႈသေၶႃႈ။ မိူဝ်ႈၼၼ်ႉ ၶုၼ်ႁေႃၶမ်းဢသေႃးၵ ၸင်ႇဝႃႈ ၸဝ်ႈသၢင်ႇဢွၼ်ႇဢိူဝ်ႈ တူၺ်းတူၺ်းသေ သၢင်ႇတေႃႇတီႈလႂ်ၵေႃႈ ၼင်ႇၵၼ်ၼၼ်ႉၶႃႈလႃႈ ၼႆၼႃႇ။ ရႃႇၸႃႇၶူၼ်ႉမေႃႇ ၶေႃႈယၢမ်းၶႃႈ ပၼ်ႁႂ်ႈၼဵၼ်းႁဝ်းတဵဝ်း။ ၵမ်းၼၼ်ႉ ၸဝ်ႈသၢင်ႇဢွၼ်ႇၵေႃႈ ႁူႉၶေႃႈပွင်ႇၽၢႆႇ ဝၢႆႇတူၺ်းၵေႃႉလႂ်သေၵေႃႉ ၶွင်တေႃႇၶဝ်ပဵၼ်ၵူၼ်းႁိူၼ်းထမ်ႇမတႃႇ ဢမ်ႇမီးသင်ၶႃႈတႄႉ ၼင်ႇဝႃႈ ၽၢႆႇၼႃႈတူၺ်းၵႂႃႇ ယင်းမႃးမီးၽႂ် ဢၼ်သိၵ်ႉၶႃႇသုင်သေမၼ်းၸဝ်ႈၼႆႉ ဢမ်ႇမီးရႁၢၼ်းသင်ႇၶႃႇသေတူၼ်သေပႃး ယၢမ်းၶႃႈပိူင်ၼႆ ၸဝ်ႈၵေႃႈလတ်းပႆယၢင်ႈတိၼ်တမ်းၸူး တီႈမၼ်းတွၼ်ႈထူးၵႅၼ်ႇသၢၼ်သႂ် ပလၢင်ႇၶုၼ်ၼင်ႇၼၼ်ယဝ်ႉ ၼႆလႄႈ မိူဝ်ႈၼၼ်ႉ ၶုၼ်ႁေႃၶမ်းဢသေႃးၵၵေႃႈ ပဵၼ်ဢၼ်ဢၢမ်းဢေႃးသၽေႃး ၸႂ်ႁတ်းၸႂ်ႁၢၼ် ဝၼ်းပၢၼ်ႁိုဝ်တွၼ်ႈထူပ်းၺႃး တွၼ်ႈဢထၢတ်ႈႁဵဝ်ႈၸႂ် ထၢမ်တွင်ႈဝႃႇၸႃႇ။ ၶုၼ်ႁေႃၶမ်းဢသေႃးၵ ပၢၵ်ႇဝႃႈ ၸဝ်ႈသၢင်ႇဢွၼ်ႇတီႈၶႃႈဢိူဝ်ႈ သြႃႇၸဝ်ႈႁဝ်းၼႆႉ ပဵၼ်ၽႂ် ႁဵတ်းၸွမ်းၵႂၢမ်းသင်ႇသွၼ်ၽႂ်ၶႃႈလႃႇ။ ၶိုၼ်းမွၵ်ႇၶႃႈႁဝ်းတၵႃႇ ပႂ်ႉထွမ်ႇမၢတ်ႈ ယၢမ်းၶႃႈပၼ်ႁႂ်ႈတုင်းယိၼ်းလူၺ်ႈတႃႉ။ ၵမ်းၼၼ်ႉ ၸဝ်ႈသၢင်ႇဢွၼ်ႇၸင်ႇဝႃႈ ၶုၼ်ႁေႃၶမ်းဢသေႃးၵဢိူဝ်ႈ သြႃႇႁဝ်းၸဝ်ႈၼႆႉ ပဵၼ်တီႈသတ်းၵွၼ်းၽီသင် ပြမ်ႇမႃႇ ဢေႃးၵႃႇၶူပ်းမွပ်ႇဝႆႈ မွၵ်ႇၶႆႈထမ်ႇမႃႇ ပၼ်ႁႂ်ႈလၵ်းလႅမ် ၼၼ်ႉၵေႃႈ ၶဝ်ပဵၼ်မုၼ်သႅင် ၵေႃးတမၶမ်းၽြႃး ၶေႃႈသင်ႇသွၼ်ၵေႃႈ ႁဵတ်းၸွမ်းၵျၢင်ႉၸွမ်းထမ်းတြႃးပိူင်ၼႆ ၸႃႉပႆလၢၼ်ႉၼီႈ သတိဢႅပ်ႇၶၢင်ႈၵႅမ်ၽၢႆႇမျၢတ်ႈ တိုၼ်းဢမ်ႇပၼ်ၵႃႈတဵဝ်း။ ၵမ်းၼၼ်ႉ ၸဝ်ႈသၢင်ႇဢွၼ်ႇ ၸင်ႇႁေႃးထမ်းတြႃးၼႄပၼ် ၶုၼ်ၸဝ်ႈလႅင် ႁၼ်သၽေႃးမၼ်း ဢူဝ်း ၸႂ်သၼ်ႇသႂ်မီးငဝ်း ပဵၼ်ဢၼ်သိူဝ်းယဝ်ႉ ၶဝ်ႈႁွင်ႈၵႅမ် ၵၢပ်ႈၵုမ်းထႅမ် တႃႇၼသီႇလမ်ႇ ဝၢႆးၼၼ်ႉ ပေႃးၶုၼ်ႁေႃၶမ်း ၶဝ်ပဵၼ်ပုတ်ႉထၽႃႇသႃႇယဝ်ႉ ယႃႇတဵမ်ထူၼ်ႈ မၼ်းၸဝ်ႈၽုၵ်ႇတူၼ်ႈၵျွင်းၵၢၼ် ၼမ်သၢၼ်ၵုသလၵေႃႇတင်ႈ ၸေးသမ်ႇ လွင်ႈၵႃႈပွင်တၢၼ်းတေယဝ်ႉ။ ၶဝ်ၸိုဝ်ႈၵျွင်းဢႃႇသေႃးၵႃႇရႃႇမၼႆ ယူႇဢၼ်ၼႆႉ ၽိၵ်ႉၶုၵၢၼ်းမဝ်ႇ ၼုမ်ႇထဝ်ႈသဝ်းၶေႃ မိူၼ်ၼင်ႇဢလူဝ်ႇၸႂ်ၸိၵ်ႈ ဢမ်ႇမီးသင်ၼိၵ်ႈႁဵၼ်းလၢၼ်ႇ ၼမ်သၢၼ်ၵျၢင်ႉယဵၼ်ငႄႈ တိုၼ်းဢမ်ႇမီးဝႃႈၽႅင်းမဝ်ႇ။ ၼႆလႄႈ မီးယူႇဝၼ်းၼိုင်ႈ ၸဝ်ႈၸိုင်ႈရႃႇၸႃႇ ၽႅဝ်ၵႂႃႇၵျွင်းမျၢတ်ႈ မွၵ်ႇလၢတ်ႈတွင်းပၢၼ်ႇ ဝႃႈဢၼ်တြႃးထမ်းၸဝ်ႈလူဢၢၼ်ႇၸိူဝ်းၼၼ်ႉ မီးသင်လၢႆလၢႆသၢႆၸႂ်တႂ်ႈငိၼ်း ၵႂၢမ်းၽိၼ်းထွမ်ႇတုင်းဢဝ် ယုမ်ႇမၢတ်ႈၶႃႈၼေႃႈ။ မိူဝ်ႈၼၼ်ႉ သင်ႇၶႃႇၸဝ်ႈၶဝ် ၸင်ႇဝႃႈ တၵႃႇၶုၼ်ႁေႃၶမ်းဢိူၺ်း တြႃးၽြႃးပဵၼ်ၸဝ်ႈၼႆႉ ပေႃးဢထမ်ႇမဝိၼယဝႃႈ မၼ်းမီးသၢမ်ပိူင် ပေႃးဢဝ်ၼိၵႃႇယၼိၵေႇဝႃႈၸိုင် မၼ်းမီးႁႃႈပိူင်ႁႃႈပႃး၊ ပေႃးဢဝ်ထမ်ႇမၶၼ်ႇထႃႇဝႃႈၸိုင် မၼ်းမီး 84,000 ၵျၢမ်း။ ၵႂၢမ်းၶမ်းတွၼ်ႈမုၼ် ၸၢင်ႈၶုၼ်ႁေႃမႃး ၶေႃၼင်ႈမဝ်ႇၸိုၼ်ႈသွင်ႇ။ ၵမ်းၼၼ်ႉ ၶုၼ်ႁေႃၶမ်းဢသေႃးၵ ၸင်ႇဝႃႈ ၸဝ်ႈႁဝ်းတီႈၶႃႈ ၵွပ်ႈပိူဝ်ႈတြႃးၽြႃးပဵၼ်ၸဝ်ႈႁဝ်းၼႆႉ မီးဝႆႉ 84,000 ၵျၢမ်းလႄႈ ၶႃႈတၵႃႇတႆးႁဵတ်းၸေႇတီႇ ၵွင်းမူး 84,000 သူယုၵ်ႉၼွပ်ႇ ၵၢပ်ႈဢလၢပ်ႈၸၢၼ်းႁွင်ႇပၼ် ပိူၼ်ႈမူႇၸႃႇၶႃႈၼႃႈ။ ၼႆလႄႈ မိူဝ်ႈၼၼ်ႉ ၶုၼ်ႁေႃၶမ်းဢသေႃးၵသေၵေႃႈ ၵေႃႇသၢင်ႈၵွင်းမူးၸေႇတီႇ ၸႅၼ်ႇထီႇၼွင်းယိုင်ႈ ၼႂ်းတီႈၵူၼ်းၸိုင်ႈၸမ်ႇပူႇ ပွင်လူႇသၵီႇသမူပ်ႇဝႆႈ တီႈၼႂ်းလႅင်းပွင်ၵၼ်ၵူႈၼၢင်းၶုၼ်။ တႃႇတေတႄႇၵွင်းမူးၼၼ်ႉ ၶုၼ်ႁေႃၶမ်းဢသေႃးၵ မိူဝ်းပၢင်းဢဝ်ထႃႈတေႃႇ ၽြႃးပဵၼ်ၸဝ်ႈသေယဝ်ႉ ထမ်ႇမၼႃႇ ႁဵတ်းပဵၼ်ၵွင်းမူး သၼ်ထုၵုင်ႇၽုင်းမုၼ်ယႂ်ႇယိုင်ႈတဵဝ်း။ ပေႃးဝႃႈ ထၢၼ်ႈမျၢတ်ႈၸရိၵ်ႈ ၵွင်းမူးၽြႃးပဵၼ်ၸဝ်ႈ ယဝ်ႉတူဝ်ႈပိူင်ၼၼ်ႉ တရေႇၶယၼ် ႁဵတ်းပွႆးႁဵတ်းလၢမ်း ၶၢဝ်းယၢမ်း 7 ပီ 7 လိူၼ်ပၢႆ ထႅင်ႈ 7 ဝၼ်း သၢင်ႈၼႃႈမုၼ် ႁဵတ်းၵုသူဝ်ႇယႂ်ႇ။ ၶုၼ်ႁေႃၶမ်းဢသေႃးၵ ပၢၵ်ႇဝႃႈ တႃႇတေႁဵတ်းပွႆး ပူႇၸေႃႇလူႇတၢၼ်း ၵွင်းမူးထၢၼ်ႈမျၢတ်ႈၸေႇတီႇ ၽြႃးပဵၼ်ၸဝ်ႈႁဝ်းၼၼ်ႉ ႁႂ်ႈပေႃးပေႉလႆႈၶုၼ်သူင်မၼ်ႇၵႃႇ ၶမ်းၸဝ်ႈ ၸၢင်ႈတၵ်းလႆႈၵုမ်းႁူမ်ႇၸွႆႈတူၺ်း သႂ်ႇၶႄပႅတ်ႈၽေးၵျၢမ်းတဵဝ်း။ မိူဝ်ႈၼၼ်ႉ ယၢၼ်သင်ႇၶႃႇၶဝ် ၸင်ႇဝႃႈ မီးၸဝ်ႈယၢၼ်ဢုပၵုတ်ႈၵူၺ်းယဝ်ႉ တရေႇပေႉလႆႈၶုၼ်သူင်မၼ်ႇပႃႇ ၶီႇပႅတ်ႈၽေးဢၼ်ႇတရၢႆႇ ၸၵ်းၵိတ်ႇၶႂၢင် ၵူႈလွင်ႈၽေးယႂ်ႇ တၵ်းၵတ်းၵၢင်ႉၵၢႆ။ ပေႃးဝႃႈႁူႉလွင်ႈပွင်ႇတၢင်းယဝ်ႉပိူင်ၼၼ်ႉ ၸင်ႇႁႂ်ႈၸဝ်ႈရႁၢၼ်းသွင်တူၼ်သွင်ပႃး တမ်းသွမ်းမေႃႇမိၼ် ႁိုဝ်သမ်ႉပႆႇတိၼ်မိူဝ်းႁႃလတ်းၸူး တမ်းတီႈၸဝ်ႈဢၼ်ၽုင်ႇထူးႁူမ်ႇဝဵၼ်းမႆႈ ၸီႇဝရႃႇၽိုၼ်မျၢတ်ႈၼၼ်ႉၼေႃႈ။ ၼႆလႄႈ မိူဝ်ႈၼၼ်ႉ ၶဝ်ၸဝ်ႈသွင်တူၼ်သွင်ပႃးသေၵေႃႈ လႆႈမိူဝ်းထူပ်းၸေႃႇလီလီ ၵၢၼ်သီၽုင်ငဝ်း သဝ်းၼႂ်းၵၢင်ၼွင် ပေႃးပွင်ႁင်းၵူၺ်း ငဝ်းလူၺ်ႈႁိူဝ်ႈလႅင်ၵႆ ၼႂ်းၼမ်ႉပၢင်ႇလၢႆႇ။ ယၢၼ်တႃႇသွင်ၸဝ်ႈၸင်ႇဝႃႈ ႁဝ်းၶႃႈမႃးၽိတ်ႈပၢင်းၶမ်းၸဝ်ႈမႁႃႇဢုပၵုတ်ႈတူၼ်ၼေႃႈ ၸွႆႈမိူဝ်းၵႅတ်ႇၶႄ ပၢင်ပွႆးပူႇၸေႃႇထၢတ်ႈမုၼိမုၼ်မျၢတ်ႈ ၵမ်းၵၢႆႇတူၼ်ၸဝ်ႈၶမ်းၽြႃးၶႃႈၼေႃႈ။ မိူဝ်ႈၼၼ်ႉ ၶမ်းၸဝ်ႈမႁႃႇဢုပၵုတ်ႈၵေႃႈ ႁပ်ႉၶေႃႈၽိတ်ႈလွင်ႈတွင်းပၢၼ် မိၼ်သၼ်ႇလတ်းဝႆႉ ၽၢႆႇၼႂ်းဢႃႇၵႃႇ ပဵၼ်ဢၼ်ဝႆႉၼႃႇတႄႉ ၼင်ႇဝႃႈ ၸဝ်ႈၶႃႈတူၺ်းဝၢႆႇႁၼ်မႅၼ်ႈမၼ်းၽႂ်။ ၽွင်းမိူဝ်ႈၶုၼ်လူင်ႁေႃၶမ်း ဢသေႃးၵ ႁူႉဝႃႈ ၸဝ်ႈရႁၢၼ်းဢုပၵုတ်ႈပၢၼ်ၼႆႉယဝ်ႉ ဢၼ်တေမႃးၵႅတ်ႇၶႄပၼ် ဢမ်ႇႁႂ်ႈၽေးလၼ်ႉမႃးၵဝ်း ယၢပ်ႇၸေႃးၸႂ်လိူတ်ႇမႆႈၼၼ်ႉၼေႃႈ။ ၼႆလႄႈ ၵမ်းၼၼ်ႉ ၸဝ်ႈၶုၼ်ႁေႃၶမ်း ၸင်ႇၸႂ်ႉပိူၼ်ႈပွႆႇၸၢင်ႈမႃးလဝ်ႈ မိူဝ်းတေႃႇတွၼ်ႈသိၼ် ၽွင်းမိူဝ်ႈပႆတိၼ်တၢင်းမႃး ယၢမ်းၶႃႈမိူဝ်ႈၽွင်းၼႂ် ၶႃႈလႅင်ၸႂ်ၼႂ်းပိင်ႇၺႃႇၺၢၼ်ႇ။ မိူဝ်ႈၼၼ်ႉ ၸဝ်ႈဢုပၵုတ်ႈ ၸင်ႇဢဝ်ၽႃႇမိုဝ်းယုၵ်ႉႁႄႉၼႄၵႂႃႇ ဝႃႈၸႃၶၢၼ်ဝႃႈ ၸၢင်ႈမႃးလဝ်ႈ မဝ်းမိင်းဢိူဝ်ႈ ၵိုတ်းၵွၼ်ႇ ၵိုတ်းၵွၼ်ႇ။ ၵမ်းၼၼ်ႉ တူဝ်ၸၢင်ႉသေၵေႃႈ ႁိုဝ်ၸၢင်ႈတိၼ်ယွၼ်ႇယုၵ်ႉၽၢႆႇၼႃႈလတ်းၽၢၼ် ၸုၵ်းငိူဝ်ႈငဝ်ႈသူင်တႄႇယဝ်ႉ။ ၵမ်းၼၼ်ႉ ပေႃးဝႃႈၸဝ်ႈၶုၼ်ဢသေႃးၵ လႆႈႁၼ်တၢင်းၵျႃႉတွၼ်ႈသၢင်ႇ ၼႂ်းၶႂၢင်တၢင်းဢၢင်ႈ ပုၼ်ႈပၢင်တွင်းပၢၼ် ၸင်ႇလႆႈၽိတ်ႈပၢင်းၶမ်းၸဝ်ႈတွၼ်ႈၺၢၼ်ႇယဝ်ႉ မွပ်ႈၵွမ်ႈတဝၢမ်ႈၽွႆးမၢၼ်ႇ ၼႂ်းႁၢင်ႈၼႂ်းႁေႃ ၼႆလႄႈ ပေႃးဝႃႈထိုင်မႃးဝၼ်းပွႆး ပူႇၸေႃႇလူႇတၢၼ်း ထၢတ်ႈမျၢတ်ႈၸေႇတီႇၵွင်းမူးပိူင်ၼၼ်ႉ ၶုၼ်သူင်သေၵေႃႈ လူင်းပၼ်တၢင်းၵႅၼ်ႇၵႅမ်ႇဢၢင်ႈ တဵၵ်းၺၢၼ်းၵၢၼ်လီ ႁဵတ်းၶီႁဵတ်းၽေး လၢႆပိူင်ၸေးၸေး ၼင်ႇမၼ်းမေႃတွႆႇၼၵ်းတႄႉယဝ်ႉ။ ၶုၼ်သူင်ဝတ်ႉသႃႇဝတ်ႉတီႇၵေႃႈ ၸင်ႇတၵ်းၽၢၼ်ႇသၢင်း ႁဵတ်းႁၢင်ႈၵူၼ်းၸၢႆးၵေႃႉၼိုင်ႈပိူင်ၼႆႉ ႁဵတ်းႁႂ်ႈလူမ်ႉဝႆဢီးထွင်း ပရိသၢတ်ႈၼမ်လၢႆ ၵိုၼ်းၼွင်ၵၢမ်ႇဝိူင်းၵေႃႈ လူမ်းၽတ်ႉပဝ်ႇသႂ်ႇ။ မိူဝ်ႈၼၼ်ႉ ၸဝ်ႈမႁႃႇဢုပၵုတ်ႈၵေႃႈ ၸင်ႇဢဝ်ၽႃႇမိုဝ်းၶမ်းၸဝ်ႈႁႄႉၵႂႃႇ လူမ်းလႅင်ႉလူမ်းလူင် ဢမ်ႇသႃႇပၼ်ယၢၵ်ႈ ပေႃးလႆႈႁၢႆငၢၵ်ႈယဵၼ်တဵတ်ႇငၢႆး ၼင်ႇတူဝ်ၶဵတ်ႇ ပႅပ်ႉသိူင်ႇပႅတ်ႇငူးယႂ်ႇ ၵေႃႈလႆႈႁၼ်ၺႃးၼၼ်ႉယဝ်ႉ။ ၵမ်းၼၼ်ႉ ၶိင်းမၼ်းၶုၼ်သူင် ၸင်ႇၽၢၼ်ႇသၢင်းႁဵတ်းပၼ်ၽူၼ်မၢၵ်ႇႁိၼ်ဢိၵ်ႇလူၺ်ႈ လၢၵ်ႈၼၢၵ်ႈလႅဝ်းလၢပ်ႇ ဢၼ်တၢပ်ႈမၢင်ၶွႆႈ ၼႆႉၵေႃႈ ၶမ်းၸဝ်ႈႁဵတ်းၸွႆႈၶႄၵႅတ်ႇ ဢမ်ႇႁႂ်ႈမႃးသႅတ်ႇတိူဝ်ႉထုၵ်ႇႁၢင်ႈၺႃးသႂ်ႇသေၵေႃႉၵူၼ်းလႂ်။ ပေႃးမၼ်းၽၢၼ်ႇသၢင်းႁဵတ်းဝူဝ်း ၸဝ်ႈႁဝ်းသမ်ႉၽၢၼ်ႇသၢင်းႁဵတ်းသိူဝ်၊ ပေႃးမၼ်းၽၢၼ်ႇသၢင်းႁဵတ်းၼၵႃး ၸဝ်ႈႁဝ်းသမ်ႉၽၢၼ်ႇသၢင်းႁဵတ်းၵႃလူၼ်ႇ ပိူင်ၼၼ် ႁိုဝ်ပၼ်ယွမ်းသုမ်း မၼ်းပွင်ႇၶၢၼ်သဵင်ဢုမ်ႇဢုမ်ႇ ဢမ်ႇသိူဝ်းၸႂ်ၼင်ႇဝႃႈတႄႉယဝ်ႉ။ ၵမ်းၼၼ်ႉ မၼ်းၸင်ႇၽၢၼ်ႇသၢင်းႁဵတ်းပဵၼ်မဵဝ်းၽၢႆး ဢၢင်ႈဢၼ်ယိုၼ်းတၢႆဢဝ်ၵိၼ် ၶမ်းၸဝ်ႈၽုင်မိၼ်ၸမ်ၼေႃႈ ဢၢင်ႈလၢႆးလႂ်ၵေႃႈပႆႇဢွင်ႇ။ မိူဝ်ႈၼၼ်ႉ ၸဝ်ႈမႁႃႇဢုပၵုတ်ႈ ၸင်ႇဢၼ်ၽၢၼ်ႇသၢင်းႁဵတ်းပဵၼ်ၽၢႆးလူင်ယႂ်ႇလိူဝ်သေမၼ်းထႅင်ႈသွင်ပုၼ်ႈလူးၵွၼ်ႇ ၼမ်လွၼ်ႉပေႉၼႅင်ႇၼိၵ်ႈၺွပ်း ၸွင်ႇၶိုင်ဢၢင်ႈတႅင်ၸီႉတႄႉယဝ်ႉ။ ၵမ်းၼၼ်ႉ ၶုၼ်သူင်ဝတ်ႉသဝတ်ႉတီႇၵေႃႈ ၶွင်တေႃႇၵူဝ်တၢႆၼႃႇၼႃႇ ၸင်ႇၶိုၼ်းၽၢၼ်ႇသၢင်းႁဵတ်းပဵၼ်ၵူၼ်းၸၢႆး ႁၢင်ႈလဝ်ႈသေၶႃႈ ယဵၵ်ႈဝၢႆႇမုင်ႈပိူင်ထွင်ႇ တူၺ်းႁၢင်ႈလဝ်ႈတႃ မၼ်းၸင်ႇၶိုၼ်းယွၼ်းၼွမ်းတွင်းပၢၼ်ႇပိူင်ၼၼ်ႉ ဝႃႈဢၼ်ၶႂၢင်းပၼ်သေၵမ်း ၼႂ်းတီႈပွႆးထမ်းတူၼ်ႈသိၼ် ႁိုဝ်ဢၼ်ႁဵတ်းၶိၼ်လႃးလႃး တႃႇယၢၼ်တႃႇၵႃႇသူႇ လတ်းႁႃႈၶႂၢင်ၸိုင်ၶိုၼ်းယဝ်ႉ။ မိူဝ်ႈၼၼ်ႉ ၶမ်းၸဝ်ႈမႁႃႇဢုပၵုတ်ႈ ၸင်ႇဝႃႈ ၶုၼ်သူင်ဝတ်ႉသဝတ်ႉတီႇဢိူဝ်ႈ မႂ်းၼႆႉၵဝ်ၸဝ်ႈ ဢမ်ႇပႆႇယုမ်ႇလႆႈလႃးလႃး ၵူဝ်ယၢင်ႈၶိုၼ်းမႃးဢွၼ်ႇဢဵၼ် ႁဵတ်းၶိၼ်ပွႆးထမ်းၽွင်းၵမ်းပိူၼ်ႈႁဵၼ်းႁႃၵုသူဝ်ႇ။ ၵမ်းၼၼ်ႉ ၸဝ်ႈၸင်ႇဢထိထၢၼ်ႇဝႃႈ ႁႂ်ႈမႃတၢႆၼဝ်ႈ ႁွႆႈၸပ်းၶေႃးမၼ်းသေ သေၶႃႈၶုၼ်ၽီ ႁႂ်ႈမႃတၢႆၼဝ်ႈ ႁွႆႈၸပ်းၶေႃးမၼ်းသေ ၶႃႈၶုၼ်ၽီ ၶုၼ်သၢင်တေႇဝႃႇၵေႃႈ ဢမ်ႇၸၢင်ႈမၢင်ႁၢင်ႈထွတ်ႇလႆႈ ပူႇမႆႈၺူဝ်ႇၺူဝ်ႇ ၸပ်းႁွႆႈတူဝ်ၶိင်း ပေႃးဝႃႈၽီသၢင်ပႃးလႂ်ၵေႃႈ ဢမ်ႇၸၢင်ႈၸွႆႈ ႁိူဝ်းမွႆႈႁႅင်းၼႃႇ။ ၶိင်းမၼ်းၸင်ႇမႃးယွၼ်း မႅတ်ႉတႃႇၶမ်းၸဝ်ႈ ႁႂ်ႈပွႆႇပၼ်မၢၼ်ႇဢဝ်လူးၵွၼ်ႇ ဝၢင်းယွၼ်ႇလွင်ႈမႃႇၼမူပ်ႇၵူမ်ႈ တႂ်ႈႁူမ်ႈသဝ်ၶေႃႁိမ်ၸဝ်ႈၽုင်းမိၼ်း။ ၵမ်းၼၼ်ႉ ၸဝ်ႈမႃႇဢုပၵုတ်ႉၵေႃႈ ၸင်ႇပွႆႇပၼ်မၢၼ်ႇဢဝ်ၸပ်းၶေႃး ပေႃးယဝ်ႉဢဝ်တင်းသၢႆဢဝ်မတ်ႉပၼ်ၶိင်းမၼ်း ႁိမ်းတီႈလွႆလူင်ၵုင်းၸၼ် ယၢပ်ႇၵိၼ်ၶိၼ် ဢမ်ႇၸၢင်ႈယၢၼ်ၽၢၵ်ႇတႄႉၼေႃႈ။ ၸဝ်ႈႁဝ်းပၢၵ်ႇဝႃႈ ၶုၼ်သူင်မၢၼ်ႇမႃႇၼဢိူၺ်း ၵဝ်တေမတ်ႉမႂ်းဝႆႉ တီႈၼႆႈလူးၵွၼ်ႇ။ ပေႃးဝႃႈ ပွႆးပူႇၸေႃႇထႃႇတေႃႇ ၽြႃးပဵၼ်ၸဝ်ႈယဝ်ႉယဝ်ႉ ပိူင်ၼၼ်ႉ ၵဝ်တႃႇလူတ်ႉပၼ်ၶိင်းမႂ်း လွတ်ႈၵိၼ်ၶိၼ်ယူႇသႃႇ။ မိူဝ်ႈၼၼ်ႉ ၶုၼ်သူင်ဝတ်ႉသဝတ်ႉတီႇၵေႃႈ ထုၵ်ႇတင်းၸဝ်ႈမႃႇဢုပၵုတ်ႉ မတ်ႉၵိုၵ်းၵပ်းဝႆႉ လွႆလူင်သဝ်မိူင်း ၶၢဝ်းတၢင်း 7 ပီ 7 လိူၼ် ပၢႆထႅင်ႈ 7 ဝၼ်း ထၢင်ႇထၢင်ႇ ၼႂ်းၶႂၢင်လိုၵ်ႉထိူၼ်ႇ ႁူၺ်ႈယုမ်ႇပႃႇ ၵႆၽူႈၵႆၵူၼ်းတႄႉယဝ်ႉ။ ၼႆလႄႈ ဝၢႆးၼၼ်ႉ ပေႃးဝႃႈ ပၢင်ပွႆးပူႇၸေႃႇ လူႇတၢၼ်းထၢၼ်ႈမျၢတ်ႈ ၽြႃးပဵၼ်ၸဝ်ႈယဝ်ႉယဝ်ႉ မႃႇဢုပၵုတ်ႉၶမ်းၸဝ်ႈ ၶိုၼ်းဢၼ်သူႇတဝ်ႈမိူဝ်းပွင်ႇ ၸၼ်ၸွင်ႇၼဝ်ႈပွႆႇလွတ်ႈၶိုၼ်ႈသႃႇ ၵတ်းၸိုၼ်ႈသၢၼ်သႃႇ။ ၵမ်းၼၼ်ႉ ၶုၼ်သူင်ဝတ်ႉသဝတ်ႉတီႇ ၸင်ႇဝႃႈ ဢလူဝ်း ဢလူဝ်း လုၵ်ႈႁၵ်ႉတပႄး ၽြႃးပဵၼ်ၸဝ်ႈၼႆႉ ဢမ်ႇမီးမႅတ်ႉတႃႇသေဢိတ်းသေၽွႆ မတ်ႉၵဝ်ၸပ်း 7 ပီ 7 လိူၼ်ၼႃႇ ပၢႆထႅင်ႈ 7 ဝၼ်း ၸဵပ်းၶၼ်ယၢပ်ႇၸေႃး ၸႂ်လိူတ်ႇမႆႈတႄႉၼေႃႈ။ ၸဝ်ႈဝႃႈ တူၺ်းလူးၵဝ်ၶႃႈ မိူဝ်ႈယႃႇၵဝ် ၽြႃးပဵၼ်ၸဝ်ႈ ၵမ်းၼိုင်ႈယဝ်ႉၵမ်းၼိုင်ႈ ၵမ်းသွင် ၵႅၼ်ႇၸဝ်ႈ ႁိုဝ်ပၼ်ၽေးမွင် ၽေးၵႅၼ်ႇပိူင်သင် ဢမ်ႇလႆႈမဝ်းၵႂၢင် တူၵ်းၵိၼ်ၸိၵ်းၸေႃး ၸႂ်ၸဝ်ႈၽွႆႈမႂ်ႇ တိုၼ်းၵျႃႉၼႃႇၼႃႇ။ ၵွပ်ႈၼႆ တႃႇတေသူပဵၼ်သႃႇဝၵ တပႄးၽြႃးပဵၼ်ၸဝ်ႈၼႆႉ ၵဝ်ၶႃႈဢမ်ႇယွၼ်းယဝ်ႉ။ ဝၼ်းၼိုင်ႈ ၸဝ်ႈၸဝ်ႈ ႁႂ်ႈဢၼ်ၵဝ်ၶိုၼ်ႈပဵၼ် ဢိတိၽၵဝႃႇ ပုတ်ႉထ ႁွင်ႉတၢင်ႇလၢတ်ႈ ယၢမ်းၶႃႈလူင်း ၶျွတ်ႈၽီၵူၼ်းလူၺ်ႈတႃႉ။ ၵမ်းၼၼ်ႉ ၶမ်းၸဝ်ႈမႃႇဢုပၵုတ်ႉ ၸင်ႇယွၼ်းတွင်းပၢၼ်ႇ ဢၼ်လႆႈႁဵတ်းလၢၼ်ႇပၼ်ယႃႈ ၶမ်းၸဝ်ႈမွၵ်ႇဝႃႈ ပုၼ်ႈတႃႇပၢၼ်သၢၵ်ႈၶိင်းမႂ်းၶုၼ်သူင် ၵူၺ်းၼင်ႇၵဝ်ႇ ႁႂ်ႈၶိုၼ်းမီးလဝ်ႈဝူၼ်ႉပွင်ပိုင်ႈ ၸဝ်ႈၼိုင်ႈပုတ်ႉထဢွၼ် ႁႂ်ႈႁဝ်းလီ။ မိူဝ်ႈၼၼ်ႉ ၶုၼ်သူင်ၸင်ႇဢၼ်ႁူႉၸႅင်ႈ ႁိူတ်ႇႁႅင်ႈၸႂ်လမ် ပေႃးဝႃႈၸဝ်ႈႁဝ်းဢမ်ႇမတ်ႉၶႃႈဝႆႉ ႁိမ်းၸမ်ၵုင်းတွၼ်း တလူၼ်ႈလူႇလၢႆ ၶိူဝ်းသၢႆပွႆးထမ်း မိူဝ်ႈၼႆႉ ႁူဝ်ၸႂ်ၸေႃႉလမ်း ဢမ်ႇမီးၶီႈပွင်ပိုင်ႈၶႃႈယဝ်ႉ။ ၵမ်းၼၼ်ႉ ၶမ်းၸဝ်ႈမႃႇဢုပၵုတ်ႉ ၸင်ႇဝႃႈ လီယဝ်ႉ လီယဝ်ႉ ၶုၼ်သူင် ဝၢင်းပွင်တေႃးသႃႇ ၸွမ်းတြႃးၵၢၼ်လီ တႃႇတေႁိူင်းသီမီးငဝ်း သိူဝ်းယဝ်ႉလူၺ်ႈတၢင်းလီ ၵူၼ်းပီတၵ်းၶိုၼ်ႈယႂ်ႇမႂ်ႇ။ ၶုၼ်သူင်ဝတ်ႉသဝတ်ႉတီႇဢိူၺ်း မႂ်းၼႆႉ ဢႃႇယုယၢဝ်းၼႃႇ တႃႇလႆႈၺႃးႁၼ် ပုတ်ႉထၶမ်းၸဝ်ႈ ၽွင်းမိူဝ်ႈသူတဝ်ႈ ၸမ်ႇပူႇ ၸွင်ႇဢၼ်ၶိင်းမႂ်းတွင်းယူႇႁႃႉ ၸင်ႇၼႆ မၢင်ၶႆႈထူမ်သႂ်ႇ ၶမ်းၸဝ်ႈတူၼ်ၽြႃး မိူဝ်ႈယၢမ်းႁၼ်မႃးၼၼ်ႉၼေႃႈ။ ၶုၼ်သူင်ၸင်ႇဝႃႈ တွင်းယူႇတီႈၶႃႈ တွင်းယူႇတီႈၶႃႈ တူၼ်သြႃႇ ႁုၼ်ႇႁၢင်ႈၼႃႈတႃ ပုတ်ႉထၶမ်းၸဝ်ႈ ဢမ်ႇသဝ်းဝဝ်းသႅတ်ႇ ၶႃႈယင်းပဵင်းမျၢတ်ႈဝႆႉသႂ်ႇထၢတ်ႈ မၢႆမၢတ်ႈၽုင်ယႂ်ႇ ၶမ်းၸဝ်ႈၽြႃးလူင်။ ၶုၼ်သူင်ဢိူၺ်း ပေႃးၼၼ်ၵေႃႈ လီယဝ်ႉ လီယဝ်ႉ မႂ်းတေႃႇၶိုၼ်းၽၢၼ်ႇသွင်ႇႁဵတ်းၼႄၸိူဝ်းႁဝ်း ပၵ်းသဝ်းတၢင်းလင် သႅမ်ယၢင်ႇမွင်းၺႃး ၼႃႈတႃတူၼ်သိၼ်ၶမ်း ၽြႃးၵုင်ႇႁူဝ်ႁွင်ႇ ၶိုၼ်းၽၢၼ်ႇၼႄႁႂ်ႈလူးၼႃႈ။ ၵမ်းၼၼ်ႉ ၶုၼ်သူင်ၸင်ႇဝႃႈ လႆႈယူႇၶႃႈ လႆႈယူႇၶႃႈ ၸဝ်ႈႁဝ်း ၵူၺ်းၵႃႈ ယႃႇပေယုၵ်ႉမိုဝ်းဝႆႈၶႃႈ ၶိင်းၵဝ်လႃးလႃး ၵွပ်ႈပိူဝ်ႈမုၼ်သိၼ်သူၸဝ်ႈ ၼမ်လိူဝ်ၵိုၼ်းမျႃးထၢၼ်ႈတိူဝ်းလူင်ယႂ်ႇၼႃႇ ႁုၼ်ႇႁၢင်ႈၼႃႈတႃ ၽြႃးပဵၼ်ၸဝ်ႈ ဢၼ်ၶႃႈတေၽၢၼ်ႇသွင်ႇၼႆႉၵေႃႈ ႁႂ်ႈမိူၼ်တႄႉတႄႉၼႆၵေႃႈ ဢမ်ႇဝႃႈလႆႈၼင်ႇၵဝ်ႇ ယၢမ်းၽဝ်ႇႁူပ်ႉတေႃႇၼႃႈၶၢဝ်းၶႃႈ တပိူင်ႇၵၼ်ဢိတ်းၶႃႈၼေႃႈ။ ဝႃႈယဝ်ႉၵေႃႈ ယူႇၵမ်းၼိုင်ႈ ၶုၼ်သူင်ႁၢႆလၢႆတူဝ်ၵႂႃႇ ယဵၼ်းပဵၼ်ပုတ်ႉထၶမ်း ၽြႃးပဵၼ်ၸဝ်ႈ သူတဝ်ႈဝၢင်းယွၼ်ႇ ၼမ်လွၼ်ႇယႁၢၼ်း လဵၵ်ႉၼုမ်ႇထဝ်ႈ ၵူႈၸဝ်ႈလိုမ်းၵႂႃႇ မၼ်းၼႆႉတူဝ်ပွမ်။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ဢၼ်ၶုၼ်သူင်ၽၢၼ်ႇသွင်ႇမႃးၼၼ်ႉ ငဝ်းတူဝ်ႁူၵ်းမဵဝ်း ၽွင်းမိူဝ်ႈတၢင်းတဵဝ်းတိၼ်ပႆ မၼ်းဝႆႉဝိင်းဝွင်း ဝိင်းဝွင်း ၵိုၼ်းၼွင်းၵႅၼ်ႇ ႁူၺ်ႈႁွမ်မႂ်ႇမျၢတ်ႈတႄႉယဝ်ႉ။ သီတူဝ်ၽြႃးပဵၼ်ၸဝ်ႈၼၼ်ႉ မၢႆၼိုင်ႈၼၼ်ႉ ပဵၼ်သီၶဵဝ်ၸိဝ်းငဵဝ်း၊ မၢႆသွင်သမ်ႉ ပဵၼ်သီလိူင်မဵဝ်းထွင်း၊ မၢႆသၢမ်သမ်ႉ မိူၼ်သီလုၵ်ႈဝၼ်းဢွၵ်ႇ မိူဝ်ႈယၢမ်းၼႂ် မၼ်းသႂ်သၼ်ထူး တူၺ်းလူတီႈၸိုင်ၸွမ် လွႆလူထိူၼ်ႇပႃႇ။ မၢႆသီႇသမ်ႉ ပဵၼ်သီၶၢဝ် ၼမ်ႉငိုၼ်းမႂ်ႇမႂ်ႇ၊ မၢႆႁႃႈ ပဵၼ်သီငၢႆးၼင်ႇမွၵ်ႇ ႁွၼ်ၵႆႇ မၢႆ 6 ၼၼ်ႉ ပဵၼ်သီလိူင်ဢွၼ်ႇဢွၼ်ႇ ၼမ်းလွၼ်ႉလုၵ်ႉထွင်ႇ ႁိူဝ်ႈတူၺ်းသႃႇ ၽီႁူမ်ႈၵိုၵ်းၵူၼ်းတဵဝ်း။ ၼႆလႄႈ မိူဝ်ႈၼၼ်ႉ ပေႃးဝႃႈ ၵူၼ်းဝၢၼ်ႈၵူၼ်းမိူင်း ဢိၵ်ႇလွႆယၢၼ်သင်ႇၶႃႇ လႆႈဢၼ်ၶုၼ်သူင်ၽၢၼ်ႇ သၢင်ႈႁဵတ်းပဵၼ် ပုတ်ႉထပႃႇမျၢတ်ႈ မွၵ်ႇလၢတ်ႈတွၼ်းတၢင်ႇ တွၼ်ႈသင်ႇၵေႃးတမ ဢမ်ႇငၢႆႈသင် ထႃႈပေႃးထၢၼ်ႇလိုမ်းတူဝ် ၸိူဝ်းၶဝ်ၸင်ႇဢွၼ်ၵၼ်ဝႆႈသႃ ပၢၵ်ႇဝႃႈ သႃႇထု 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 ပိူင်ၼၼ်ႉႁႅင်းႁႅင်း ငဝ်းလႅင်းပေႃးႁၢႆ ၶုၼ်သူင်ပိၼ်ႇငၢႆ ၶိတ်းပွၵ်ႈ တူၵ်းၸႂ်တူၵ်းဢူၵ်း ဢမ်ႇသိူဝ်းၼူဝ်ႈ ႁွင်ႉသႅၼ်သဵင်ယွၼ်းဝႆႉယဝ်ႉ။ ၶိင်းမၼ်းပၢၵ်ႇဝႃႈ ဢလူဝ်း ဢလူဝ်း ၶႃႈမွၵ်ႇၵႅဝ်ႈ ယႃႇဝႆႈ ယႃႇဝႆႈပိူင်ၼႆႉ ၵူဝ်ပဵၼ်ဢပျၢတ်ႈ ၸပႆႇဝၢႆးလိုၼ်း ဝၼ်းၶိုၼ်း ၶႃႈငိၼ်းၵူဝ်ထူမ်ႈၵွင်ႁူဝ် တၵ်းဝႃႈဢမ်ႇသႃႇ။ ၵမ်းၼၼ်ႉ ယၢၼ်သင်ႇၶႃႇၶဝ် ၸင်ႇဝႃႈ ဢမ်ႇပဵၼ်သင်ၼႃႇ ဢၼ်မႂ်းၽၢၼ်ႇသၢင်းႁဵတ်းႁၢင်ႈပုတ်ႉထ ပၼ်ႁႂ်ႈႁဝ်းမျေႃႇ လႆႈဝႃႈ ၵုမ်းၵေႃႇၵုသလ ၽိူၵ်ႇၸိုၼ်ႈၵုင်ႇၶိုၼ်ႈတွၼ်းၼႃႈ ၶႂၢင်ႉႁပ်ႉဢဝ်ၽွၼ်းလႄႈၼႃႇ။ ၵမ်းၼၼ်ႉ ၶုၼ်သူင်ၸင်ႇဢၼ်ပၢၵ်ႇဝႃႈ သႃႇထု သႃႇထု သႃႇထုသေယဝ်ႉ ၽၢတ်ႇဢွၵ်ႇၼႂ်းၶွၵ်ႈၵုၼ် ၸိုင်ႈမိူဝ်းပိုင်ႈႁွမ်မၢၼ်ႈ ၼမ်သၢၼ်လႆႈသုၶပျေႃႇမူၼ်ႈ ဢွၼ်ဢူၼ်ႈၸွမ်းၶေႃႈထမ်ႇမ သေသၢင်ႈတၢင်းလီ။ ၶမ်းၸဝ်ႈမႁႃႇဢုပၵုတ်ႉသေၵေႃႈ လဵဝ်လၼ်ႇၶိုၼ်းမိူဝ်း ၸူမ်းသိူဝ်းၵၢၼ်မုၼ် ဢၼ်လႆႈၽူတ်ႇၸွႆႈၸွမ်ၶုၼ်လေႃးၵွၼ်း မိူဝ်းလူၼ်ႉတီႈၼႂ်းပၢင်ႇလၢႆႇယႂ်ႇငဝ်းသီ ဢိူင်ႇၵႂၢင်ႈၼၼ်ႉယဝ်ႉ။ ၵွပ်ႈပိူဝ်ႈလွင်ႈတၢင်းမၼ်းမီးပိူင်ၼႆႉ ၸင်ႇဝႃႈ ပီႈပီႈၼွင်ႉၼွင်ႉ ၸမ်ၵႆတုင်းတုင်း ဢိၵ်ႇလွႆၼၢႆးလုင်းဢႃႇဢၢဝ် ၼွင်ႉၸၢႆးၼွင်ႉသၢဝ်ၶဝ် တင်းၸုမ်းလုမ်ႈပွင်ၵူၼ်း ပီလွတ်ႈႁဵတ်းၶီ ယႃႇယဵဝ်ႈၼႂ်းၼမ်ႉဢႃႇပေႃႇ ၸင်ႇဝႃႈၼႆယဝ်ႉ။ ရႃႇၸဝၢင်ႇသိူၵ်ႈပိုၼ်းၶမ်း ၸဝ်ႈမႁႃႇဢုပၵုတ်ႉတူၼ်ၼေႃႇ ပၢင်းဢဝ် တၢင်းထႆးမႃးလၢတ်ႈၵုမ်းၵေႃႇသဵင်မူၼ်ႈ ငဝ်းတွၼ်းထမ်ႇမလင်ႇၵႃႇယၢမ်းၶၢဝ်း ဝၼ်းမိူဝ်ႈၼႆႉ ထွမ်ႇမၢတ်ႈသႂ်ႇထၢတ်ႈၼွၵ်ႈၽေႃႇ တွင်းၵူႈၽႂ်မၼ်းၶႃႈၼႃႇ။ ၼႆလႄႈ ထမ်ႇမၵႃႇထႃႇ ပူႇၸႃႇ ယွၼ်းသူးယွၼ်းလၢပ်ႈ တႃႇတေၼွပ်ႇဢၢပ်ႈႁွမ်ယၢင်ႇ ၼႂ်းလႅင်ႁိူၼ်းႁွင်ႈမုင်းယူႇသၢင်ႈ ထၢင်ႇႁၢင်ႈသိူဝ်ၵျေႃႇ ၸွမ်းလူၺ်ႈငဝ်းၸၢၵ်ႈၽုင်းမိၼ် တႃႇလွတ်ႈၵိၼ်းၶိၼ်။ ၵႃႇထႃႇၸဝ်ႈဝႃႈ မႁႃႇဢုပၵုတ်ႉတေႃး ၸ မႁႃႇလႃႇၽေႃး ပုတ်ႉထေႃးလႃႇၽင်ႇ သပ်ႉပေႇသၼႃႇ ၽႁုသၼႃႇ ရႃႇၸႃႇ ပုရိသေႃး ဢိထိယေႃး မႃႇၼင်ႇ ၼမေႃး ၸေႃးရႃႇ မဵတ်ႉတႃႇၸိတ်ႉတင်ႇ ဢေႇႁိ ၸိတ်ႉတိၸိတ်ႉတင်ႇ ပိယင်ႇ မမ သတ်ႉထေဝၵင်ႇ သၽေႃးမၵင်ႇ မၼုသ်သႃၼင်ႇ သပ်ႉပလႃႇၽင်ႇ ၽဝၼ်ႇတုမေႇ ဢေႇႁိ ၸိတ်ႉတိၸိတ်ႉတင်ႇ ၽၼ်ႇထၼင်ႇ ဢုပၵုတ်ႉတေႃး ၸ မႁႃႇထေႇရေႃး ပုတ်ႉထသႃႇဝၵ ဢႃႇၼုၽႃႇဝေႇၼ မႃႇရဝိၸယ ၼိရယ ၼိရၽယ တေႇၸ ပုၼ်ႇၼတေႃး ၸ ထေႇဝတႃႇၼမ်ႇပိ မၼုသ်သႃၼမ်ႇပိ ဢေႇႁိ ၸိတ်ႉတင်ႇ ပိယင်ႇ မမ ဢိမင်ႇၵႃႇယ ၽၼ်ႇထၼင်ႇ ဢတိထႃႇမိ ပရိသုတင်ႇ ဢုပသုဢိ ပိူင်ၼႆႉ ၸႂ်ႁေႃးတရေႇသုၶေႃး ဢမ်ႇၵိၼ်ၶိၼ်ႁူမ်ႇၵၢင်ႇ ၸဵမ်မိူဝ်ႈႁဝ်းလုၵ်ႉၸုၵ်းၵႂႃႇပၢႆၼင်ႇၼၼ်ယဝ်ႉ။ ပေႃးဝႃႈၵျၢၵ်ႈဢၢၼ်ႇပဵၼ်လႆႈ ၸပ်းသူပ်းၸႂ် ပေႃးဝႃႈၵျၢၵ်ႈဢၢၼ်ႇပဵၼ်လႆႈ ၸပ်းသူပ်းၸႂ်တူဝ် ၸႂ်သူဝ်ႇဝၼ်းၶိုၼ်း ၶဝ်ႈၼမ်ႉၶမ်းငိုၼ်းတေၼမ် ၽေးၽၢၼ်ၽေးယၢၵ်ႈၽေးမၢင်ႇ ၵဝ်းယႃႉဢသၢၵ်ႈ တေဢမ်ႇၸၢင်ႈမႃးတမ်ဢီးသူၼ်း ပၢၼ်ပဵၼ်မဵဝ်းၵူၼ်း လႆႈမီးၵိၼ်မၢၵ်ႈလိူင်ႇ။ တိူဝ်ႉၵႃႈတီႈႁဝ်းၶႃႈ ဢမ်ႇၵျၢၵ်ႈဢၢၼ်ႇ ၸပ်းသူပ်းၸပ်းပၢၵ်ႇလႆႈၵေႃႈ ပၢင်းဢဝ်ၵူၼ်းမေႃႁေႃးၶေႃႈထမ်ႇမႃႇ ဢွင်ႈတီႈၵေႇႁႃႇၼၼ်ႉ ထွမ်ႇမၢတ်ႈၶႂၢင်ယၢတ်ႇၼႂ်းဢိူင်ႇ ႁိူၼ်းႁွင်ႈႁေႃယေး တႂ်ႈလွတ်ႈၶဵၼ်ၽေး။ ၵူၺ်းၵႃႈ တင်းမူတ်းတင်းသဵင်ႈ ပတ်းၵဵင်ႇလုင်းၸုင် တူဝ်ႁဝ်းၵူၼ်းထွမ်ႇလႄႈသင် ၵူၼ်းလူႇလႄႈသင် ၵူၼ်းႁေႃးလႄႈသင် လူဝ်ႇမီးသတ်ႉထႃႇ ဢိၵ်ႇလူၺ်ႈ သႃႇရၼႃႇ ၵုင်ႇတိုဝ်းယုင်ႈဝႆႉ ဢမ်ႇၵၢတ်ႇ မၢႆမၢတ်ႈၸွမ်းပိူင် ႁွင်ႉႁပ်ႉယမ်မုၼ်။ ပေႃးဝႃႈ သႃႇရၼႃႇၵုင်ႇၵေႃႈ ဢမ်ႇၵႂၢမ်း သိၼ်သီႇလၵေႃႈ ဢမ်ႇႁွမ်းတူဝ်ၸႂ် ဝၼ်းၼႂ်ၵႃႈပေႉ ၶႂ်ႈဢၢၼ်ႇ ၶႂ်ႈလၢတ်ႈ ၶႂ်ႈႁေႃး ပိူင်ၼၼ်ႉ ႁိူၼ်းၽွၼ်းၵျူဝ်း ဢူဝ်း မူႇၼၢင်းၶုၼ်ႁူႉ ပွင်ႇၸႂ်ထၢတ်ႈလဵဝ်။ ၼႆလႄႈ လင်ႇၵႃႇတြႃးထမ်းၸဝ်ႈမူႇၼႆႉ ၶဝ်ပဵၼ်တႃႇၼမူႇလငဝ်ႈတိုၼ်း လုင်းဢၸၢႆးလႃးမိၼ်း ပႃႈၼၢင်းႁၢၼ်ၼူႉႁဝ်းၶဝ် လုၵ်ႈလၢင်းၵၢင်တဝ်ႈ တင်းႁိူၼ်းတင်းယေး သပ်းသေလွင်ႈၼႃႈ မုၼ်ပၢင်တႅမ်ႇမူႇမၢၼ်ႈ မေႃလိၵ်ႈၸၢႆးသိူဝ် ဝဵင်းမိူင်းသၢတ်ႇ ၵေႃႉၸၢပ်ႈလင်ႇၵႃႇ မေႃလိၵ်ႈဢွၼ်ႇ ၸရေႇသၢင်ႇၵုင်ႇမႃႇ ၵေႃႉႁေႃးၵေႃႉဢၢၼ်ႇ ၼမ်သၼ်ႇၼွင်ႉပီႈ ၼႂ်းတီႈပၢင်လူႇ ပဵၼ်မူႇမုၵ်ႉၵေႃႇၶွၼ်ႈသမ်ႉတွၼ်ႈလၢႆတၢၼ်ႇ ယိၼ်းမႅၼ်ႈသဵင်တြႃးၼႆႉယဝ်ႉ။ လင်ႇၵႃႇတြႃးထမ်းၸဝ်ႈ ၶဝ်ႈၸူးရႃႇၸဝ်ႈဝၢင်းၸဝ်ႈ ဢုပၵုၼ်ႇ မူႇႁွႆးတွႆႇၼႆႉ တႅမ်ႈယဝ်ႉမိူဝ်ႈပီသႃႇသၼႃႇ 2567 ဝႃႇ ပုၼ်ႈတႃႇပီတႆး 2117 ၼီႈ ၶွတ်ႇတီႈလိူၼ် 10 မႂ်ႇ 4 ၶမ်ႈ တမ်ႈၼႂ်းဝၼ်းၸၼ်ၼႆႉၼႃႇ ယၢမ်းၶႃႈၼႆႉ ၶွတ်ႇသၢတ်ႇ လၢႆမၢတ်ႈပၼ်ႁႂ်ႈငိၼ်းၵၼ်ယၢမ်းၶႃႈၼႆႉ ၶွတ်ႇသၢတ်ႈလၢႆမၢၼ်ႇ ပၼ်ႁႂ်ႈငိၼ်းၵၼ်။ မႅၼ်ႈမိူဝ်ႈဝၢႆးသိၼ်ၵၢင်ဝႃႇ လႆႈမႃးယဝ်ႉသီႇဝၼ်း ၽူႈလႂ်ၽႂ်ၵေႃႈ ၸဵဝ်းတၼ်းၶိုင်ၵၢၼ် မွင်းမၼ်းၶမ်းငိုၼ်း ဝၼ်းၶိုၼ်းႁွမ်ႁႃ ၼမ်ၼႃၸေးတိူင်း ၸေးမိူင်းၵျၢမ်ႇ ၶတ်းယၢၼ်ၵူႈလွင်ႈတႄႉယဝ်ႉ။ ၸင်ႇဝႃႈတူၺ်းလူ ၸဝ်ႈသွၼ်ၶဝ်ၶႄႇၶဝ်ၵၢပ်ႇၵေႃႈ ၼႅတ်ႈမၢင်ႇၵျူဝ်းၸႃးႁႃဢဝ်ၸဝ်ႈႁႆႈၸဝ်ႈၼႃးသေၵေႃႈ ၶွၼ်ႇတဝ်ႈ လိုပ်ႈၼူၵ်ႉလိုပ်ႈၼူ ၸမ်ၼေႃႈ သၽေႃးၶမွင်ႁၼ် ႁွင်ႉၶဝ်ႈမၢၵ်ႇယွၼ်ႇ ပေႃးဝႃႈဢမ်ႇပႂ်ႉဢမ်ႇလိုပ်ႈၵေႃႈ ၶွင်တေႃႇၼူၵ်ႉၼူၼမ်ၼႅၼ်ႈ ၼႂ်းၽႅၼ်ႇလွၵ်းၼႃး လွၵ်းႁႆႈၵူဝ်လႆႈႁၢမ်းသုၼ်ႇ ၵၼ်ႇၼႅတ်ႈသႂ်ႇၽုၼ်ႇ မိူဝ်ႈယၢမ်းၸဝ်ႉၼင်ႇဝႃႈ ၼႃႈပႃႇထသွၼ် ၶိူဝ်းလွင်ႈၵၢၼ်ငၢၼ်းတေယဝ်ႉၸင်ႇဝႃႈယဝ်ႉၵႂႃႇ ၸဝ်ႈမႃးၶမ်ႈ တမ်ႈၼႂ်းႁိူၼ်းဢိင် ပေႃးဝႃႈဢမ်ႇပႆႇလပ်းသိင်ႇ ဢမ်ႇၸၢင်ႈၶိုၼ်းပွၵ်ႈ ၸိူဝ်းၼူၵ်ႉၸိူဝ်းၼူ လွမ်ငွၵ်ႈၶျွင်းၼႃႇ ယၢမ်းၶႃႈၼႆႉ ယၢပ်ႇယၢၵ်ႈဢိတ်းဢွၼ်ႇ ငိၼ်းႁိူဝ်ႉတူဝ်ၸႂ် ၼင်ႇဝႃႈယဝ်ႉ တိၼ်မိုဝ်းပဵၼ်ၶႃႈတွင်း ပိူၼ်ႈဢမ်ႇႁွင်ႉပၼ်လၢႆ ဢမ်ႇႁဵတ်းဢမ်ႇႁႃၵေႃႈ ၵူဝ်လႆႈဢိုပ်းတၢႆၵိၼ်ဢႃႈ ယၢမ်းၶႃႈ ဝၢၼ်ႈမိူင်းဢိၼ်ႇဢူၼ် မီးၸူၼ်ၵိုၼ်းၼွင်းတေႃႇၼင်ႇ ၼဝတ်ႉလင်လီ ၽူၺ်ႈၵျွင်းၶိင်ႇ ယၢမ်းလႂ်ၼႆၵေႃႈ မၼ်းၶုတ်းဢဝ်ၼေႃႈ။ တေႃႇၼင်ႇၸိူင်ႉၼႆ ၽူႈလႃႉၵူၼ်းၸူၼ် ဢၼ်ဝႃႈၼၼ်ႉ ၼႂ်းဝၢၼ်ႈၼႂ်းၼႃးၵေႃႈၼမ် ၼႂ်းမဵဝ်းၼႂ်းဝဵင်းၵေႃႈၼမ် ၵွပ်ႈပိူဝ်ႈယိပ်းၵမ် ယႃႈမႃႉယႃႈၶၢဝ် ၸိူဝ်းဢၼ်မဝ်းမိင်းလိုမ်း ၶိင်းၵူၼ်းၼႂ် ဢမ်ႇႁူႉၵုသူဝ်ႇ ဢၵုသူဝ်ႇတေဝႃႈႁိုဝ်ၵေႃႈ ၶွင်တေႃႇၸိူဝ်းႁဝ်းႁႃးၼႆႉ ၺႃးၵၢပ်ႈၶုၼ်ၵိၼ်မိူင်း ဢမ်ႇမီးတၢင်းႁူႉ ၸင်ႇလႆႈပႃးၵၼ်လႅဝ်လူႉ တင်းဝၢၼ်ႈတင်းမိူင်းတင်းဢိူင်ႇ ၼမ်ၼိုင်ႈမဵဝ်းယႃႈမႃးယွင်ႈမႃး ပဵၼ်ၶႃႈတိူဝ်းပူဝ်ႇ သမ်ႉသုတ်းၵိၼ်ၼွၵ်ႈၼၼ်ႉယဝ်ႉ။ ပီၼႆႉလိူၼ်ၼႆႉယဝ်ႉ ႁဝ်းမႃးတႅမ်ႈလင်ႇၵႃႇ မႅၼ်ႈၽွင်းၸုမ်းသိုၵ်းဢႃႇၼႃႇယိပ်း ၸိုင်ဢမ်ႇၸၢင်ႈဢိင်ပိုင်ႈတီႈလႂ်ၼိုင်ႈၼႃႇ။ ၵူၺ်းမီးႁူမ်ႈငဝ်းပုတ်ႉထ ထမ်ႇမ သင်ႇၶႃႇ ၶုပ်းမူပ်ႇဝႆႉ တီႈၼႂ်းသဝ်ၶေႃၼႂ်ၸိုင်ႈတႆးလူင်။ ၵုသူဝ်ႇၽွၼ်းလီတြႃးၸဝ်ႈမူႇၼႆႉ ပၼ်ထိုင်ပေႃႈမႄႈသြႃႇသမႃး ၵိုၵ်းပႃးမူႇပီႈၸုမ်းၼွင်ႉ တိုၼ်းၶိူဝ်းသူၺ်ႇၺႃႇ ၶူင်းၼၢတ်ႈၶူင်းသၢင် တေဝႃႈတင်းၸုမ်းလုမ်းပွင်း သုၶိတတုၵ်ႉၶိတႃႉ သတ်ႉတဝႃႇၼႃႇၼမ်ႇ ႁႂ်ႈလႆႈသဝ်းၸမ်ၽွၼ်းၵျူဝ်း ႁဝ်းထူမ်ႈယၢင်ႇဝၢင်းပူင်သဵင်ႈသဵင်ႈ ဢဝ်ၸဵမ်ၵေႃႉတႅမ်ႈ ၵေႃႉထုတ်ႇ ၵေႃႉလူႇ ၵေႃႉထွမ်ႇ ၵေႃႉႁေႃး ႁႂ်ႈလႆႈၽႅဝ်ႁွတ်ႈမိူင်းသူႈၶေႃ ၽၢႆႇၼိမ်တဵင်ႈ ဢၼ်ဝႃႈၼိပ်ႉပၢၼ်ႇၵဝ်ႈၶၢၼ် မွတ်ႇႁၢႆၵဵင်ႈ ၵူႈၽူႈတင်းသဵင်ႈလူၺ်ႈတႃႉ မုၼ်ဢူၺ်းမုၼ်ၼေႃႈ သႃႇထု သႃႇထု သႃႇထု။တြႃးၸဝ်ႈ ရႃႇၸဝၢင်ႇ ၸဝ်ႈဢုပၵုတ်ႈ ပဵၼ်ဢၼ်သုတ်းၵႂႃႇ တွၼ်ႈၵၼ်ၶၼ်းသွင် ပဵၼ်ဢၼ်သုတ်းမူႇသုတ်းတွႆႇၵႂႃႇ တီႈၼႆႈယဝ်ႉၶႃႈဢေႃႈ။